မႂ်ႇသုင်ၶႃႈ တူင်ႉတၵ်ႉမႂ်ႇသုင်ထိုင်ၵူႈၵေႃႉၵူႈၵူၼ်းယူႇၶႃႈဢေႃႈ။ မိူဝ်ႈၼႆႉ လိူၼ် 4 မႂ်ႇ 9 ၶမ်ႈ ဝၼ်းထီႉ 7 ဝၼ်း လိူၼ်ထူၼ်ႈ 3 ပီ 2025 ႁူပ်ႉထူပ်းၵၼ်တီႈၼႂ်းၶၵ်ႉတွၼ်ႈၶၢဝ်ႇငၢဝ်း ဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေဢဝ်ၶၢဝ်ႇငၢဝ်းလၢႆလၢႆႁူဝ်သေ သိုပ်ႇတၢင်ႇပၼ်ၵႂႃႇထႅင်ႈယူႇၼႆၶႃႈဢေႃႈ။ ၶၢဝ်ႇငၢဝ်းႁဝ်းၶႃႈ တီႈၼႂ်းဝၼ်းမိူဝ်ႈၼႆႉတႄႉၵေႃႈ တေမီးလၢႆလၢႆႁူဝ်ၶေႃႈယူႇၼႆၶႃႈဢေႃႈ။ ဢွၼ်တၢင်းသုတ်းၼႆႉ မႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈဝႃႈ NUG တိုၵ်းသူၼ်းႁႂ်ႈၸုမ်းလုၵ်ႉၽိုၼ်ႉ ၵေႃႇသၢင်ႈလွင်ႈၽွမ်ႉႁူမ်ႈၵၼ်ၼႆၶႃႈၼေႃႈ။ ယူႇတီႈၸွမ်ၸိုင်ႈၸူဝ်ႈၶၢဝ်း NUG ဢၼ်မီးၸိုဝ်ႈဝႃႈ တူႇဝႃႇလႃႉ သီႇလႃႉ လၢတ်ႈတီႈၼႂ်းပၢင်ၵုမ်ဢၼ်ၸတ်းႁဵတ်း တီႈၼႂ်းဝၼ်းထီႉ 4 ဝၼ်း လိူၼ်ထူၼ်ႈ 3 ပီ 2025 ၼႆႉဝႃႈ ၼင်ႇႁိုဝ်ၸဝ်ႈဢႃႇၼႃႇသိုၵ်းမၢၼ်ႈ ပေႃးတေၵူၼ်ႇပင်းၼၼ်ႉ ၼႂ်းၵႄႈၵၢင်ၸုမ်းလုၵ်ႉၽိုၼ်ႉၼင်ႇၵၼ် လူဝ်ႇလႆႈၵေႃႇသၢင်ႈလွင်ႈၽွမ်ႉႁူမ်ႈၵၼ် ဝႃႈၼင်ႇၼႆ။ ၼႂ်းၵၢၼ်လုၵ်ႉၽိုၼ်ႉၸဝ်ႈဢႃႇၼႃႇၼႆႉ ၸုမ်းလုၵ်ႉၽိုၼ်ႉၵိူတ်ႇၶိုၼ်ႈမႃးလၢႆလၢႆၸုမ်းသေ ပဵၼ်ႁႅင်းၸႂ်ဢၼ်ၼိုင်ႈယူႇသေတႃႉ ၵူၺ်းၵႃႈ သင်ၸိူဝ်ႉဝႃႈ ၸုမ်းၵေႃႇသၢင်ႈၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၸိုင် တေတိူဝ်းႁႅင်းယႂ်ႇၵႅၼ်ႇၶႅင်ၼႆ လူင်ပွင်ၸိုင်ႈၸူဝ်ႈၶၢဝ်း NUG လၢတ်ႈၵႂႃႇၼင်ႇၼႆ။ တီႈၼႂ်းၵၢၼ်လုၵ်ႉၽိုၼ်ႉၶၢဝ်းႁွင်ႇ ဢၼ်မီးၸိုဝ်ႈဝႃႈ ၼူၺ်ႇဢူးတေႃႇလၢၼ်ႇယေးၼႆႉ ပေႃးႁဝ်းၶႃႈထိင်းသိမ်းလွင်ႈၽွမ်ႉႁူမ်ႈၵၼ်ၸင်ႇၵွၼ်ႇ ၸွင်ႇၸၢင်ႈတေတိုၵ်းၽဵဝ်ႈမူၺ်ႉထူၺ်ႈၶုၼ်ႁၢၵ်ႈၸဝ်ႈဢႃႇၼႃႇသိုၵ်း တေႃႇထိုင်တီႈသုတ်းလႆႈ လၢတ်ႈၼင်ႇၼႆၶႃႈဢေႃႈ။ လိူဝ်ၼၼ်ႉၵေႃႈ လွင်ႈဢၼ်ၶွင်ႇသီႇမိူင်းၶျၢင်း ဢၼ်မီးၸိုဝ်ႈဝႃႈ CC လႄႈ ICNCC CB ၶဝ်ၽွမ်ႉႁူမ်ႈၵၼ်ၼႆႉၵေႃႈ ပဵၼ်ယၢင်ႈတိၼ်တူဝ်ယၢင်ႇ တႃႇၸုမ်းလုၵ်ႉၽိုၼ်ႉၶဝ်ဢၼ်ၼိုင်ႈယူႇ။ သိုပ်ႇလၢတ်ႈဝႃႈ ၸဝ်ႈဢႃႇၼႃႇသိုၵ်း ၵူႈသိုပ်ႇၵူႈပၢၼ်ၼႆႉ ၶဝ်ၵူဝ်ၵူႈၸၢဝ်းၶိူဝ်းၽွမ်ႉႁူမ်ႈၵၼ်လႄႈ ၵူဝ်ၸုမ်းလုၵ်ႉၽိုၼ်ႉၽွမ်ႉႁူမ်ႈၵၼ် ပဵၼ်ၵွၼ်ႈလဵဝ်ၵၼ်ၵေႃႈပႃး။ ယွၼ်ႉပိူဝ်ႈၼၼ် သင်ႁဝ်းဢမ်ႇၽွမ်ႉၵၼ်ၸိုင် တေႁဵတ်းႁႂ်ႈၽူႈၶဵၼ်ႁဝ်းၸူမ်းသိူဝ်းၸႂ်ယဝ်ႉ သိုပ်ႇလၢတ်ႈၼင်ႇၼႆ။ ၽူႈထတ်းသၢင်ၵၢၼ်မိူင်း ဢၼ်ဢမ်ႇၶႂ်ႈဢွၵ်ႇၸိုဝ်ႈၵေႃႉၼိုင်ႈတႄႉၵေႃႈ လၢတ်ႈဝႃႈ ယူႇတီႈ NUG သေ လူဝ်ႇတိုၵ်းသူၼ်းႁႂ်ႈမိူင်းသၼ်လွႆလႄႈ မိူင်းမၢၼ်ႈတူင်ႇပဵင်း ၽွမ်ႉႁူမ်ႈၵၼ်ႁႂ်ႈလႆႈ။ ယူႇတီႈ NUG ထုၵ်ႇလူဝ်ႇၵႂႃႇၸူး ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းမိူင်းသၼ်လွႆၶဝ်သေ တၢင်ႇၼႄၽႅၼ်ၵၢၼ်တႃႇလၢႆးလုၵ်ႉၽိုၼ်ႉၶႃႈဢေႃႈ။ လိူဝ်ၼၼ်ႉ ၸုမ်းလုၵ်ႉၽိုၼ်ႉတင်းမိူင်းမၢၼ်ႈတူင်ႇပဵင်းၵေႃႈ လီၵႂႃႇႁူပ်ႉထူပ်းၸွမ်း ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၶဝ်ၼင်ႇၵဝ်ႇသေ ႁဵတ်းဢူၺ်းလီၵၼ် ၸွႆႈထႅမ်ၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း ၶဝ်ႈဢွၵ်ႇ ပိၼ်ႇပၢႆႇၸွႆႈထႅမ်ၵၼ်ၶႃႈဢေႃႈ ဝႃႈၼင်ႇၼႆ။ ပေႃးဝႃႈၵေႃႇသၢင်ႈလႆႈလွင်ႈၽွမ်ႉႁူမ်ႈၵၼ်ၸိုင် တေၸၢင်ႈမီးလွင်ႈဢွင်ႇမၢၼ် တီႈၼႂ်းၵၢၼ်သိုၵ်း မိူၼ်ၼင်ႇၸုမ်းသိုၵ်းရၶႅင်ႇ AA လႄႈ သိုၵ်းၶၢင် KIA ၶဝ်ၼၼ်ႉၶႃႈယဝ်ႉ သိုပ်ႇလၢတ်ႈၼင်ႇၼႆၶႃႈဢေႃႈ။ ယၢမ်းလဵဝ် လူင်ပွင်ၸိုင်ႈၸူဝ်ႈၶၢဝ်း ဢၼ်မီးၸိုဝ်ႈဝႃႈ NUG ၼႆႉ ပဵၼ်ဢူၺ်းလီၵၼ်တင်း ၸုမ်းပႃႇတီႇမိူင်းမွၼ်းမႂ်ႇ ဢၼ်သၢၼ်ၶတ်းသိုၵ်းမၢၼ်ႈ ယဝ်ႉၵေႃႈ သိုၵ်းၶၢင် KIO ဢမ်ႇၼၼ်ၵေႃႈ ႁွင်ႉဝႃႈ K3C လႄႈ တင်းထႅင်ႈ ႁူမ်ႈတုမ်ၸိူဝ်ႉၸၢတ်ႈယၢင်းၽိူၵ်ႇ KNU၊ ႁူမ်ႈတုမ်ၸိူဝ်ႉၸၢတ်ႈယၢင်းလႅင် KNPP လႄႈ တပ်ႉသိုၵ်းၶျၢင်း CNF ၸိူဝ်းၼႆႉၼႆၶႃႈဢေႃႈ။ ဢၼ်ၼႆႉပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈဝႃႈ လူင်ပွင်ၸိုင်ႈ NUG လၢတ်ႈဝႃႈ ၸုမ်းလုၵ်ႉၽိုၼ်ႉတင်းသဵင်ႈ လီႁူမ်ႈၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၼၼ်ႉၶႃႈဢေႃႈ။ လိူဝ်ၼၼ်ႉၵေႃႈ ယင်းတေမီးၶၢဝ်ႇတၢင်းမိူင်းတႆးပွတ်းၸၢၼ်း တၢင်းၸႄႈဝဵင်းယွင်ႁူၺ်ႈၼႆၶႃႈၼေႃႈ။ သိုၵ်းပျီႇတူႉၸိတ်ႉပဢူဝ်း ၵဵပ်းၶွၼ်ႇၼႂ်းထုင်ႉၸမ်ၵႃးထႅင်ႈ။ တီႈၼႂ်းထုင်ႉၸမ်ၵႃး ၸႄႈတွၼ်ႈယွင်ႁူၺ်ႈ မိူင်းတႆးပွတ်းၸၢၼ်းၼၼ်ႉ ပေႃးဝႃႈၼႆၸိုင် သိုၵ်းပျီႇတူႉၸိတ်ႉပဢူဝ်း ပႃႈတႂ်ႈသိုၵ်းမၢၼ်ႈ ဢၼ်မီးၸိုဝ်ႈဝႃႈ PNO ၼႆၼၼ်ႉ ၵဵပ်းၶွၼ်ႇၵူၼ်းပိုၼ်ႉတီႈထႅင်ႈၼႆ လႆႈႁူႉၼင်ႇၼႆၶႃႈဢေႃႈ။ တင်ႈတႄႇလိူၼ်ထူၼ်ႈ 3 ပီ 2025 ၼႆႉမႃး သိုၵ်းပျီႇတူႉၸိတ်ႉပဢူဝ်း ၵဵပ်းၶွၼ်ႇႁိူၼ်းၵူၼ်းမိူင်း ဢၼ်မီးတီႈၼႂ်းထုင်ႉၸမ်ၵႃးၼၼ်ႉထႅင်ႈၼႆ ၽူႈယိင်းၵူၼ်းပိုၼ်ႉတီႈ ဢႃႇယုမွၵ်ႈ 40 ပီၵေႃႉၼိုင်ႈ လၢတ်ႈတီႈၶၢဝ်ႇၽူႈတွႆႇႁွၵ်ႈၽၢႆႇမၢၼ်ႈဝႆႉၼင်ႇၼႆၶႃႈဢေႃႈ။ ၽူႈယိင်းၵူၼ်းပိုၼ်ႉတီႈ ဢႃႇယုမွၵ်ႈ 40 ပီၵေႃႉၼိုင်ႈ လၢတ်ႈဝႃႈ ၶဝ်ၵဵပ်းတႄႇလိူၼ်ၼႆႉမႃးၶႃႈဢေႃႈၼၼ်ႉ ၸဵမ်ၵႃးလဵၵ်ႉၵႃးယႂ်ႇ ထေႃးလၵျီႇ ၸိူဝ်းၼႆႉ ၶဝ်ၵဵပ်းမူတ်းၶႃႈယဝ်ႉ။ ၸွမ်းၼင်ႇၵႃးသႅၼ်းလဵၵ်ႉသႅၼ်းယႂ်ႇသေ လႆႈသႂ်ႇပၼ်ၶဝ်ၶႃႈဢေႃႈ။ ပေႃးယႂ်ႇၵေႃႈလႆႈပၼ်ၼမ် ပေႃးလဵၵ်ႉၵေႃႈလႆႈပၼ်ဢေႇ။ ၵူၼ်းပၢႆႈၽေးတႄႉၵေႃႈ ၶဝ်ဢမ်ႇၵဵပ်းၼင်ႇၵဝ်ႇၶႃႈ ဝႃႈၼႆ။ ယၢမ်းလဵဝ် ဢၼ်သိုၵ်းပျီႇတူႉၸိတ်ႉၶဝ် ၵဵပ်းၶွၼ်ႇလူတ်ႉၵႃးယူႇၼႆႉတႄႉ သင်ၸိူဝ်ႉဝႃႈပဵၼ်ၵႃးသႅၼ်းလဵၵ်ႉၸိုင် 50,000 ထိုင် 100,000၊ ၵူၺ်းၵႃႈ သင်ပဵၼ်ၵႃးသႅၼ်းယႂ်ႇသမ်ႉ လႆႈသႂ်ႇပၼ်ထိုင် 500,000 သိုပ်ႇလၢတ်ႈၼင်ႇၼႆ။ သိုၵ်းပျီႇတူႉၸိတ်ႉပဢူဝ်း ဢၼ်မီးၸိုဝ်ႈဝႃႈ PNO ဢၼ်ယူႇပႃႈတႂ်ႈသိုၵ်းမၢၼ်ႈၼႆႉ ၼွၵ်ႈလိူဝ်ၵဵပ်းၶွၼ်ႇလူတ်ႉၵႃးသႅၼ်းလဵၵ်ႉသႅၼ်းယႂ်ႇယဝ်ႉ ထေႃးလၵျီႇၵေႃႈၵဵပ်းပႃး။ လိူဝ်ၼၼ်ႉၵေႃႈ ယင်းၵဵပ်းငိုၼ်းပၼ်လုၵ်ႈသိုၵ်းၶဝ်ထႅင်ႈသေ ဢၼ်ၵဵပ်းသိုၵ်းၵေႃႈ ၵႆႉၵႆႉမီး။ လိူဝ်ၼၼ်ႉၵေႃႈ ဝၢႆးသေ သိုၵ်းပျီႇတူႉၸိတ်ႉပဢူဝ်း ဢွၵ်ႇၼႄဢဵၼ်ႁႅင်း တီႈၼႂ်းလိူၼ်ဢေႃးၵၢတ်ႉပူၼ်ႉမႃးယဝ်ႉၼၼ်ႉ ၼႂ်းၼႃႈလိၼ်ၶဝ်ၵုမ်းၵမ် မိူၼ်ၼင်ႇ ၸႄႈဝဵင်းႁူဝ်ပူင်း၊ ၸႄႈဝဵင်းသီႇသႅင်ႇ ယဝ်ႉၵေႃႈ ယွင်ႁူၺ်ႈ ပၢင်လွင်း ၸိူဝ်းၼႆႉ ဢဝ်ၶေႃႈဢၢင်ႈလၢႆလၢႆဢၼ်သေ ၵဵပ်းၶွၼ်ႇၵူၼ်းပိုၼ်ႉတီႈမႃးၶိူဝ်းယဝ်ႉ။ သိုၵ်းပျီႇတူႉၸိတ်ႉပဢူဝ်း ပႃႈတႂ်ႈၶွင်ႇသီႇသိုၵ်းမၢၼ်ႈၼႆႉ ပိုင်ႈငမ်းဝႆႉၵၢၼ်ငၢၼ်းလၢႆလၢႆယၢင်ႇ တီႈၼႂ်းမိူင်းမၢၼ်ႈ မိူၼ်ၼင်ႇ ၵၢၼ်ႁူင်းလိုဝ်ႈသဝ်း ႁေႃႇတႄႇ လႄႈ တင်းထႅင်ႈ ႁူင်းၵၢၼ်လဵၵ်းသတီး ႁူင်းၵၢၼ်လဝ်ႈဝၢႆႇ လႄႈ လိၼ်ပုၼ်ပိလတ်းမေႇ ၸိူဝ်းၼႆႉ။ ႁူင်းၵၢၼ်ၶုတ်းသႅင်ၶဵဝ် ယဝ်ႉၵေႃႈသႅင်လႅင် လႄႈ ႁူင်းၵၢၼ်ၶုတ်းၵႅဝ်ႈသႅင်ငိုၼ်းၶမ်း ၶူဝ်းပူၺ်ႈတႂ်ႈလိၼ် လၢႆလၢႆမဵဝ်းသေ လိူဝ်ၼၼ်ႉၵေႃႈ ပႃးၸဵမ်ၵၢၼ်ၵႃႉၶၢႆတီႈလိၼ် ႁိူၼ်းယေး ၸိူဝ်းၼႆႉထႅင်ႈလူးၵွၼ်ႇ ၼႆၶႃႈဢေႃႈ။ ဢၼ်ၼႆႉတႄႉၵေႃႈ တေပဵၼ်ပၢႆးမၢၵ်ႈမီး ဢၼ်သိုၵ်းပျီႇတူႉၸိတ်ႉပဢူဝ်းၶဝ် ပိူင်ႇငၢမ်းဝႆႉ ၼႆၶႃႈ။ ၶၢဝ်ႇႁူဝ်ၼႆႉတႄႉၵေႃႈ တေၵဵဝ်ႇၵပ်းၶၢဝ်ႇတၢင်းမိူင်းတႆးပွတ်းၸၢၼ်း လႆႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ ၽူႈတွႆႇႁွၵ်ႈၽၢႆႇမၢၼ်ႈ ၼႆၶႃႈ။ သိုပ်ႇတူၺ်းထႅင်ႈ ၶၢဝ်ႇငၢဝ်းဢၼ်လီသူၼ်ၸႂ် တီႈၼႂ်းဝၼ်းမိူဝ်ႈၼႆႉထႅင်ႈယူႇၶႃႈဢေႃႈ။ ၸဝ်ႈသြႃႇထမ်ႇမသႃႇရ ၺႃးယိုဝ်းပႅတ်ႇၵမ်း တီႈၼႂ်းၼႃႈလိၼ်ၵုမ်းၵမ်ၶွင် PDF။ မိူဝ်ႈဝၼ်းထီႉ 4 ဝၼ်း လိူၼ်ထူၼ်ႈ 3 ပီ 2025 ယၢမ်းဝၢႆးဝၼ်း 4 မူင်းပၢႆ မီးၵူၼ်းႁၢႆႉ ဢဝ်ၵွင်ႈၵႂႃႇယိုဝ်း ၸဝ်ႈသြႃႇထမ်ႇမသႃႇရ လႄႈ တၵႃႇမၼ်းၸဝ်ႈ တီႈၼိူဝ်ၵျွင်းဝၢၼ်ႈဢုမ်ႇတိူင်း ဢိူင်ႇၼႃးႁီး ၸႄႈဝဵင်းၽၢႆၶုၼ် ဢၼ်မီးၸုမ်းသိုၵ်း PDF ၵုမ်းၵမ်ဝႆႉ ၼႆၶႃႈဢေႃႈ။ ၸွမ်းၼင်ႇၵူၼ်းမိူင်းၼႂ်းပိုၼ်ႉတီႈလၢတ်ႈၼႄတႄႉ မီးၵူၼ်းႁၢႆႉႁူၵ်းၵေႃႉ ၶီႇလူတ်ႉၶိူင်ႈသၢမ်လမ်းသေ ဢဝ်ၵွင်ႈၵႂႃႇယိုဝ်းၸဝ်ႈသြႃႇပႅတ်ႇလုၵ်ႈၶႃႈဢေႃႈ။ တၵႃႇမၼ်းၸဝ်ႈ ၸိုဝ်ႈႁွင်ႉဝႃႈ ၸၢႆးပီးၼၼ်ႉၵေႃႈ ၺႃးယိုဝ်းသွင်လုၵ်ႈသေ လႆႈသဵင်ႈသၢႆၸႂ်ၵႂႃႇ တီႈၼိူဝ်ၵျွင်းၸွမ်းၵၼ်ယဝ်ႉၶႃႈဢေႃႈ။ ၵူၼ်းႁၢႆႉၼႆႉ ပဵၼ်ၽႂ်ၸုမ်းလႂ်ၵေႃႈ ဢမ်ႇလႆႈႁူႉၸွမ်း။ ၸုမ်းဢၼ်ယိပ်းၵွင်ႈၵၢင်ႇသေ တူင်ႉၼိုင်ၼႂ်းပိုၼ်ႉတီႈၼႆႉသမ်ႉ တေမီးၸုမ်း PDF ဝႃႈၼင်ႇၼႆ။ ၸဝ်ႈသြႃႇထမ်ႇမသႃႇရ ဢမ်ႇၼၼ်ၵေႃႈ ၸဝ်ႈယွမ် တၵႃႇမၢင်ၸိူဝ်း တေႁွင်ႉၸဝ်ႈဝႃႈ ၸဝ်ႈသြႃႇဢူးပဵင်ႇ မီးဢႃႇယု 47 ပီ ဝႃႇတေႃႇၸဝ်ႈမီး 27 ဝႃႇ ၼင်ႈၵျွင်းဝၢၼ်ႈလွႆပဝ်း ၸႄႈဝဵင်းၽၢႆၶုၼ်လႄႈ ပဵၼ်ၸဝ်ႈဢၼ်ၶတ်းၸႂ်ပူၵ်းပွင် ပိုၼ်ၽႄႈသႃႇသၼႃႇ ၸဝ်ႈၼိုင်ႈသေၵူၺ်းဢမ်ႇၵႃး ၸွႆႈထႅမ်ပႃးၵူၼ်းမိူင်း ၸိူဝ်းပၢႆႈၽေးပၢင်တိုၵ်း ၼႂ်းပိုၼ်ႉတီႈ တေႃႇထိုင်သမ်ႉပေႃးလႆႈလူႉလွၼ်ႇၵႂႃႇ။ ၸၢႆးပီး ဢႃႇယုမီးမွၵ်ႈ 40 ပီ ပဵၼ်တၵႃႇၸမ်ၸႂ် ၸဝ်ႈသြႃႇထမ်ႇမသႃႇရ ၵေႃႉၼိုင်ႈလႄႈ မီးၼမ်ႉၸႂ်ၸွႆႈထႅမ်ၵၢၼ်ၵူၼ်းတင်းၼမ်မိူၼ်ၵၼ် ၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈ ၸဝ်ႈသြႃႇလႄႈ တၵႃႇမၼ်းၸဝ်ႈ ၺႃးယိုဝ်းတၢႆ ၼႂ်းၼႃႈလိၼ်ၵုမ်းၵမ်ၶွင် PDF ၼႆႉသေ တၢင်းၽၢႆႇၸုမ်း PDF ပိုၼ်ၽၢဝ်ႇဢွၵ်ႇမႃး ၼႂ်းဝၼ်းထီႉ 5 ၼႆႉဝႃႈ လွင်ႈပိူင်ပဵၼ်ဢၼ်ၵိူတ်ႇၶိုၼ်ႈမႃးၼႆႉ ဢမ်ႇၵဵဝ်ႇၶွင်ႈၵၼ်တင်းၸုမ်း PDF ဝႃႈၼင်ႇၼႆၶႃႈဢေႃႈ။ လိူဝ်ၼၼ်ႉၵေႃႈ ၸုမ်း PDF ယင်းပိုၼ်ၽၢဝ်ႇထႅင်ႈဝႃႈ တေဢဝ်တၢင်းၽိတ်း ၵူၼ်းဢၼ်မႃးယိုဝ်းၸဝ်ႈသြႃႇလူႉလွၼ်ႇ လႄႈတင်းၵူၼ်းၸမ်ၸႂ်မၼ်းၸဝ်ႈလူႉတၢႆၼၼ်ႉထႅင်ႈၵွၼ်ႇ ၼႆၶႃႈ။ ဢၼ်ၼႆႉပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈဝႃႈ ၸဝ်ႈသြႃႇထမ်ႇမသႃႇရ ၺႃးယိုဝ်းပႅတ်ႇၵမ်း ၼႂ်းၼႃႈလိၼ်ၵုမ်းၵမ်ၶွင် PDF ၼၼ်ႉၶႃႈဢေႃႈ။ ၶၢဝ်ႇႁူဝ်ၼႆႉတႄႉၵေႃႈ လႆႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇတႆးလွတ်ႈလႅဝ်း ၼႆၶႃႈ။ သိုပ်ႇတူၺ်းထႅင်ႈ ၵူၼ်းမိူင်းဢဝ်တူဝ်တၢႆ ၸိူဝ်းထုၵ်ႇယိုဝ်းတၢႆၼၼ်ႉ ဢွၵ်ႇၼႄၵၢင်ၸႂ်တေႃႇသိုၵ်းၵူဝ်းၵၢင်ႉ MNDAA။ ၼႂ်းဝၼ်းထီႉ 5 ဝၼ်း လိူၼ်ထူၼ်ႈ 3 ပီ 2025 ၵူၼ်းမိူင်းတီႈၼႂ်းဢိူင်ႇမိူင်းၸီး ၸႄႈဝဵင်းၵူတ်ႉၶၢႆ ၸိုင်ႈတႆးပွတ်းႁွင်ႇ လႄႈ ၵူၼ်းသိုၵ်းၶၢင် KIA ဢၼ်တူင်ႉၼိုင်ပွတ်းတွၼ်ႈၼၼ်ႉ ၵမ်ႈၽွင်ႈ ဢွၼ်ၵၼ်ၵႂႃႇတုၵ်းယွၼ်း ႁႂ်ႈၸုမ်းသိုၵ်းၵူဝ်းၵၢင်ႉ MNDAA လႄႈတင်း လၢဝ်းပၢၼ်းၶႄႇၶဝ် ၵိုတ်းယိုတ်းလွင်ႈၵၢၼ်ၶုတ်းၶမ်းၼႆသေ ၸင်ႇလႆႈမီးလွင်ႈထဵင်မေႃးၵၼ်လႄႈ ၽၢႆႇသိုၵ်းၵူဝ်းၵၢင်ႉသမ်ႉ ဢဝ်ၵွင်ႈပိုတ်းယိုဝ်းသႂ်ႇၵူၼ်းၸိူဝ်းဢၼ်ၵႂႃႇတုၵ်းယွၼ်း ႁႂ်ႈၵိုတ်းၵၢၼ်ၶုတ်းၶမ်းၼၼ်ႉလႄႈ ႁဵတ်းႁႂ်ႈမီးၵူၼ်းလူႉတၢႆႁႃႈၵေႃႉ မၢတ်ႇၸဵပ်းထႅင်ႈၸဵတ်းၵေႃႉ ဝႃႈၼင်ႇၼႆ။ ဝၢႆးၼႆႉၵေႃႈ ၽၢႆႇပေႃႈမႄႈပီႈၼွင်ႉ ၵူၼ်းၸိူဝ်းဢၼ်လႆႈတၢႆၵႂႃႇၼၼ်ႉလႄႈ ၵူၼ်းၼႂ်းဢိူင်ႇမိူင်းၸီးတင်းၼမ် ၸင်ႇဢဝ်တူဝ်ၵူၼ်းၸိူဝ်းဢၼ်ထုၵ်ႇသိုၵ်းၵူဝ်းၵၢင်ႉယိုဝ်းတၢႆၼၼ်ႉ မႃးၼႄၵၢင်ၸႂ်တေႃႇသိုၵ်းၵူဝ်းၵၢင်ႉၶိုၼ်း တီႈၼႃႈလုမ်းၵပ်းသၢၼ်သိုၵ်းၵူဝ်းၵၢင်ႉ တီႈၼႂ်းဢိူင်ႇမိူင်းၸီးၼႆၶႃႈဢေႃႈ။ ၵူၼ်းမိူင်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄဝႃႈ ဢၼ်လၢဝ်းပၢၼ်းၶႄႇလႄႈ သိုၵ်းၵူဝ်းၵၢင်ႉၶဝ် ႁူမ်ႈၵၼ်မႃးၶုတ်းၶမ်းၼႆႉ ယွၼ်ႉမီးလွင်ႈတုမ်ႉတိူဝ်ႉတေႃႇသိင်ႇဝႅတ်ႉလွမ်ႉလႄႈ ၵၢၼ်ၽုၵ်ႇသွမ်ႈသူၼ်ႁႆႈၼႃးၵူၼ်းမိူင်းႁဝ်းၼႆသေ ၽၢႆႇၵူၼ်းမိူင်းၵေႃႈ ၸင်ႇလႆႈၵႂႃႇတိုင်ႇသိုၵ်းၶၢင် ၸွႆႈၵႄႈလိတ်ႈပၼ်ႁိုင်ယဝ်ႉၶႃႈဢေႃႈ။ ထိုင်မႃးၼႂ်းဝၼ်းထီႉ 4 ၼႆႉ ၵူၼ်းသိုၵ်းၶၢင်ၵမ်ႈၽွင်ႈ ၼုင်ႈၶူဝ်းၵူၼ်းမိူင်းသေ ဢမ်ႇပႃးၶိူင်ႈယိပ်းသင်လႄႈ ၵူၼ်းမိူင်းၼႂ်းဢိူင်ႇႁဝ်းၶႃႈ ၸင်ႇဢွၼ်ၵၼ်ၵႂႃႇၸူးတီႈၶဝ်ၶုတ်းၶမ်းၼၼ်ႉသေ တုၵ်းယွၼ်းႁႂ်ႈၵိုတ်းယိုတ်းလွင်ႈၶုတ်းၶမ်းၶႃႈဢေႃႈ။ လၢတ်ႈဢမ်ႇၶဝ်ႈၵၼ် လႆႈၽိတ်းမေႃးၵၼ် ၽၢႆႇသိုၵ်းၵူဝ်းၵၢင်ႉ ဢၼ်ႁူမ်ႇလူမ်ႈပၼ်ၶုတ်းၶမ်းၼၼ်ႉ ဢဝ်ၵွင်ႈယိုဝ်းႁၢတ်ႇသႂ်ႇလႄႈ ၸင်ႇလႆႈမီးလွင်ႈလူႉတၢႆမၢတ်ႇၸဵပ်း လၢတ်ႈၼႄၼင်ႇၼႆ။ ၼႂ်းၵူၼ်းဢၼ်လူႉတၢႆၵႂႃႇႁႃႈၵေႃႉၼႆႉ လႆႈႁူႉဝႃႈ ပဵၼ်ၵူၼ်းမိူင်းသၢမ်ၵေႃႉလႄႈ သိုၵ်းၶၢင်သွင်ၵေႃႉ။ ဢၼ်မၢတ်ႇၸဵပ်းၸဵတ်းၵေႃႉၼၼ်ႉတႄႉ သမ်ႉပဵၼ်ၵူၼ်းမိူင်းႁူၵ်းၵေႃႉလႄႈ သိုၵ်းၶၢင်ၼိုင်ႈၵေႃႉ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေ ၽၢႆႇၶၢဝ်ႇသိုၵ်းၵူဝ်းၵၢင်ႉတႄႉ ပႆႇႁၼ်ဢွၵ်ႇၶၢဝ်ႇသင်။ တီႈၼႂ်းဢိူင်ႇမိူင်းၸီး ၸႄႈဝဵင်းၵူတ်ႉၶၢႆၼႆႉ မီးၸုမ်းသိုၵ်းၵူဝ်းၵၢင်ႉ သိုၵ်းၶၢင်လႄႈ သိုၵ်းလွႆ ၸိူဝ်းၼႆႉ တူင်ႉၼိုင်ယူႇသဝ်းဝႆႉၼႆၶႃႈဢေႃႈ။ ဢၼ်ၼႆႉပဵၼ်ၶၢဝ်ႇငၢဝ်းတၢင်းဝဵင်းၵူတ်ႉၶၢႆ မိူင်းတႆးပွတ်းႁွင်ႇၼၼ်ႉၶႃႈ။ ၶၢဝ်ႇႁူဝ်ၼႆႉၵေႃႈ လႆႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇတႆးလွတ်ႈလႅဝ်းမိူၼ်ၵၼ်ၼႆၶႃႈၼေႃႈ။ လိူဝ်ၼၼ်ႉၵေႃႈ ၽူႈႁပ်ႉထွမ်ႇငိၼ်းသဵင်ႁဝ်းၶႃႈ ၸိူဝ်းပႆႇလႆႈတိတ်းတၢမ်းၶွင်ႉယူႇထုပ်ႉၼၼ်ႉ ဢွၼ်ၵၼ်တိတ်းတၢမ်းဝႆႉလႆႈယူႇၼႆၶႃႈ။ ႁဝ်းၶႃႈမီးၶၢဝ်ႇငၢဝ်းၶိုတ်းတၼ်းလႄႈ ၶၢဝ်ႇငၢဝ်းဢၼ်လီသူၼ်ၸႂ် တေမႃးတၢင်ႇထိုင်ပၼ်ၵႂႃႇၵူႈမိုဝ်ႉဝၼ်းယူႇၶႃႈဢေႃႈ။ ယင်းတေမီးထႅင်ႈၶၢဝ်ႇငၢဝ်းတင်းသီႇပေႃႉ မိူင်းတႆးပွတ်းႁွင်ႇၼႆႉၼႆၶႃႈၼေႃႈ။ တီႈဝဵင်းသီႇပေႃႉၼႆႉ ၵၢၼ်သိုဝ်ႉၶၢႆၶိူင်ႈၵွင်ႈၵၢင်ႇၶူဝ်းသိုၵ်း ဢၼ်ၵိုတ်းဝႆႉဝၢႆးပၢင်တိုၵ်းၼၼ်ႉ ပဵၼ်မႃးလွၵ်းၵၢတ်ႇဢၼ်ၼိုင်ႈ။ တီႈၼႂ်းၸႄႈဝဵင်းသီႇပေႃႉ မိူင်းတႆးပွတ်းႁွင်ႇၼႆႉ ၵၢၼ်ႁႃသိုဝ်ႉၶၢႆၶိူင်ႈၵွင်ႈၵၢင်ႇၶူဝ်းသိုၵ်း ဢၼ်ၵိုတ်းဝႆႉတီႈၼႂ်းပၢင်တိုၵ်း ဢၼ်ဢမ်ႇပႆႇတႅၵ်ႇၼၼ်ႉ ပဵၼ်မႃးလွၵ်းၵၢတ်ႇဢၼ်ၼိုင်ႈၼႆ ၵူၼ်းပိုၼ်ႉတီႈၶဝ်လၢတ်ႈၼင်ႇၼႆ။ ၽူႈၸၢႆးၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈဝႃႈ ပွတ်းတၢင်းသီႇပေႃႉၼႆႉ မၢၵ်ႇပွမ်းၸိူဝ်းၼႆႉ ပဵၼ်လွၵ်းၵၢတ်ႇဝႆႉၶႃႈဢေႃႈ။ ၵူၼ်းပိုၼ်ႉတီႈၵေႃႈ ဢွၼ်ၵၼ်ႁႃၶုတ်းဢဝ်မၢၵ်ႇပွမ်း ၸိူဝ်းဢၼ်ဢမ်ႇပႆႇတႅၵ်ႇၼၼ်ႉသေ ၶၢႆၵၼ်ၼၼ်ႉၶႃႈၼႃႇ။ ၵူၼ်းဢၼ်တၢႆယွၼ်ႉမၢၵ်ႇပွမ်းတႅၵ်ႇၼႆႉၵေႃႈ မီးၼမ်ၼႃႇၶႃႈ။ ယွၼ်ႉပိူဝ်ႈယိပ်းလဵၼ်ႈမၢၵ်ႇပွမ်းသေ မၢၵ်ႇတႅၵ်ႇတၢႆ ဢၼ်ဝႃႈၼၼ်ႉ ဢမ်ႇၸႂ်ႈၶႃႈလေႃႈ။ ဝူၼ်ႉတူၺ်းၶႃႈလႄႈ လဵၼ်ႈမၢၵ်ႇပွမ်းသေတၢႆဝႃႈ ဢၼ်လူႉတၢႆၼႆႉ ဢမ်ႇမီးလုၵ်ႈဢွၼ်ႇသေၵေႃႉ ပဵၼ်ၵူၼ်းလူင်လၢႆလၢႆ။ ယွၼ်ႉပိူဝ်ႈဢွၼ်ၵၼ်ႁႃၵဵပ်းၶၢႆၼၼ်ႉၶႃႈၼႃႇ ပေႃးၶၢႆလႆႈ လႆႈငိုၼ်းၼမ်ၼႃႇၶႃႈလူး ဝႃႈၼင်ႇၼႆ။ လိူဝ်ၼၼ်ႉၵေႃႈ ၶိူင်ႈၵွင်ႈၵၢင်ႇၶူဝ်းသိုၵ်း ဢၼ်ၶုတ်းႁႃလႆႈမႃးၸိူဝ်းၼႆႉသမ်ႉ ၸုမ်းယိပ်းၵွင်ႈၵၢင်ႇၶဝ် ၶိုၼ်းဢွၼ်ၵၼ်သိုဝ်ႉဢဝ်ၶိုၼ်း သိုပ်ႇလၢတ်ႈၼင်ႇၼႆ။ ၼင်ႇၼၼ်ယဝ်ႉၶႃႈ ၵၢပ်ႈဝၢၼ်ႈပၢၼ်မိူင်းမိူဝ်ႈလဵဝ်ၼႆႉ ၽႂ်ၵေႃႈတုၵ်ႉၶၶၢၼ်ၸႂ်ၵၼ်ၵူႈၵေႃႉယဝ်ႉ။ ၽႂ်ၽႂ်ၵေႃႈဢွၼ်ၵၼ်ႁဵတ်းႁႃတႃႇယူႇလွတ်ႈၵၼ်ၶႃႈဢေႃႈ။ ၵူၼ်းပိုၼ်ႉတီႈသိုပ်ႇလၢတ်ႈၼင်ႇၼႆ။ ၽွင်းမိူဝ်ႈပၢင်တိုၵ်းသိမ်းတပ်ႉမၢၼ်ႈ ၶလယ 23 သီႇပေႃႉၼၼ်ႉ သိုၵ်းမၢၼ်ႈၶဝ်ဢဝ်ၸွင်ႈလူမ်းတၢင်ႇၶိူင်ႈၵွင်ႈလႄႈ ယဵၵ်ႈၶႃႇဝၢင်းတူၵ်းသေ ၵူၼ်းပိုၼ်ႉတီႈဢွၼ်ၵၼ်သွၵ်ႈႁႃၶူဝ်းဢၼ်တူၵ်းၼွၵ်ႈၶွပ်ႇမၼ်းသေ ၶၢႆၵၼ်ၼႆ သိုပ်ႇလၢတ်ႈၼင်ႇၼႆ။ လိူဝ်ၼၼ်ႉၵေႃႈ တီႈဝဵင်းလႃႈသဵဝ်ႈ မိူင်းတႆးပွတ်းႁွင်ႇၼၼ်ႉၵေႃႈ ဝၢႆးပၢင်တိုၵ်းယဝ်ႉၼႆႉ မီးၵူၼ်းပိုၼ်ႉတီႈႁႃၵဵပ်းၶိူင်ႈၵွင်ႈၵၢင်ႇၶူဝ်းသိုၵ်း ဢၼ်ၵိုတ်းလိူဝ်ၼႂ်းပၢင်တိုၵ်းသေ ႁႃၵိၼ်လဵင်ႉတွင်ႉယူႇၼႆ လႆႈႁူႉၸွမ်းတီႈၵူၼ်းပိုၼ်ႉတီႈၶဝ်လၢတ်ႈၼင်ႇၼႆ။ ၽူႈၵေႃႉဢၼ်ႁႃၵဵပ်းၶိူင်ႈၵွင်ႈၵၢင်ႇၶူဝ်းသိုၵ်း ဢၼ်ၵိုတ်းလိူဝ်ပၢင်တိုၵ်းလႃႈသဵဝ်ႈၵေႃႉၼိုင်ႈလၢတ်ႈဝႃႈ ၶူဝ်းဢၼ်ႁႃၵဵပ်းလႆႈၼႆႉတႄႉၵေႃႈ ပဵၼ်မၢၵ်ႇၵွင်ႈသိုၵ်းမၢၼ်ႈလႆႈၼမ်သေပိူၼ်ႈ။ လိူဝ်ၼၼ်ႉ မၢၵ်ႇပွမ်းလႄႈ ၶိူင်ႈၶူဝ်းထႅင်ႈလၢႆလၢႆမဵဝ်းၸိူဝ်းၼႆႉယူႇ လၢတ်ႈၼင်ႇၼႆၶႃႈဢေႃႈ။ ၽူႈၸွႆႈထႅမ်ၵေႃႉၼိုင်ႈတႄႉၵေႃႈလၢတ်ႈဝႃႈ ၼႂ်းမိူင်းတႆးပွတ်းႁွင်ႇၼႆႉ ၵူၼ်းပိုၼ်ႉတီႈဢၼ်လူႉတၢႆယွၼ်ႉၶိူင်ႈၵွင်ႈၵၢင်ႇၵိုတ်းလိူဝ်သိုၵ်းတႅၵ်ႇၼၼ်ႉ မီးၼပ်ႉႁူဝ်ပၢၵ်ႇမၼ်း။ ဢၼ်ႁဝ်းၶႃႈႁူႉၼႆႉတႄႉ ပွတ်းလႃႈသဵဝ်ႈၼႆႉ ၵူၼ်းပိုၼ်ႉတီႈဢၼ်ၺႃးမၢၵ်ႇႁၢင်ႈသေလူႉတၢႆၼႆႉ တိုၼ်းမီးပၢၵ်ႇပၢႆၼႆႉၶႃႈယဝ်ႉ။ ဢၼ်ႁဝ်းၶႃႈဢမ်ႇႁူႉၵေႃႈ တေမီးထႅင်ႈယူႇမၢင်ပိုၼ်ႉတီႈ ဝႃႈၼင်ႇၼႆ။ သိုပ်ႇလၢတ်ႈထႅင်ႈဝႃႈ သမ်ႉဝႃႈဢမ်ႇမီးလုမ်းႁဵတ်းၵၢၼ်ၵေႃႈ မီးၽူႈမီးၼမ်ႉၸႂ်ၸေႇတၼႃႇသေ ၸွႆႈထႅမ်ပၼ်ယူႇ။ မိူၼ်ၼင်ႇတႃႇၸွႆႈထႅမ်ၵူၼ်းယဵပ်ႇၺႃးမၢၵ်ႇလႄႈ လိူဝ်ၼၼ်ႉယင်းပၼ်ပၢင်သွၼ်ပႃး လွၵ်းလၢႆးႁႄႉၵင်ႈလွင်ႈၽေးမၢၵ်ႇပွမ်းမၢၵ်ႇတႅၵ်ႇၸိူဝ်းၼႆႉထႅင်ႈလူးၵွၼ်ႇ။ သိုၵ်းၵူဝ်းၵၢင်ႉလႄႈ သိုၵ်းဢူၺ်းလီၶဝ် တႄႇၶဝ်ႈတိုၵ်းတပ်ႉမၢၼ်ႈ တီႈဝဵင်းလႃႈသဵဝ်ႈ ၼႂ်းဝၼ်းထီႉ 3 ဝၼ်း လိူၼ်ဢေႃးၵၢတ်ႉ ပီ 2024 ပူၼ်ႉမႃးသေ ၼႂ်းဝၼ်းထီႉ 3 ဝၼ်း လိူၼ်ဢေႃးၵၢတ်ႉ ပီ 2024 ၶၢဝ်းတၢင်း 1 လိူၼ် သိမ်းလႆႈတပ်ႉတိူင်းသိုၵ်းမၢၼ်ႈ ယမခ လႃႈသဵဝ်ႈ တေႃႇထိုင်ယၢမ်းလဵဝ်ၼႆၶႃႈဢေႃႈ။ လိူဝ်ၼၼ်ႉၵေႃႈ တီႈတပ်ႉသၶၢၼ်းသိုၵ်းမၢၼ်ႈ တီႈဝဵင်းသီႇပေႃႉၼၼ်ႉၵေႃႈ သိုၵ်းတဢၢင်းလႄႈ တပ်ႉႁူမ်ႈပွင်ၶဝ် တႄႇၶဝ်ႈတိုၵ်း ၼႂ်းဝၼ်းထီႉ 20 ဝၼ်း လိူၼ်ၸူႇလၢႆႇ ပီ 2024 သေ ႁိုင်မႃးၶၢဝ်းတၢင်း 2 လိူၼ်ပၢႆ ၼႂ်းဝၼ်းထီႉ 13 လိူၼ်ဢွၵ်ႇထူဝ်ႇပႃႇ သိမ်းလႆႈတပ်ႉမၢၼ်ႈတင်းမူတ်းၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းတၢင်းဝဵင်းသီႇပေႃႉ မိူင်းတႆးပွတ်းႁွင်ႇၼႆၶႃႈၼေႃႈ။ သိုၵ်းလွႆတင်းသိုၵ်းမၢၼ်ႈ တိုၵ်းၵၼ်တီႈၼွင်ၶဵဝ် မၢၵ်ႇတူၵ်းသႂ်ႇၼႂ်းဝၢၼ်ႈ ဢဝ်ၾႆးမႆႈႁိူၼ်းၵူၼ်းမိူင်း။ တီႈၸႄႈဝဵင်းၼွင်ၶဵဝ် ၸႄႈတွၼ်ႈၵျွၵ်ႉမႄး မိူင်းတႆးပွတ်းႁွင်ႇၼၼ်ႉ တပ်ႉသိုၵ်းမၢၼ်ႈ SAC လႄႈ တပ်ႉသိုၵ်းလွႆ TNLA ပဵၼ်ပၢင်တိုၵ်းၵၼ် ဢမ်ႇထၢတ်ႇဢမ်ႇဝၢႆး။ တီႈၼႂ်းဝၼ်းထီႉ 5 ဝၼ်း လိူၼ်ထူၼ်ႈ 3 ပီ 2025 ၼႆႉၵေႃႈ ၸၢၵ်ႈမၢၵ်ႇလူင်ၶဝ် မႃးတူၵ်းသႂ်ႇၼႂ်းဝၢၼ်ႈဢုမ်ႇမႆႉတီးလႄႈ တိူဝ်ႉၺႃးႁိူၼ်းယေးၵူၼ်းမိူင်း လုၵ်ႉပဵၼ်ၾႆးမႆႈလၢႆလၢႆလင်ၼႆၶႃႈဢေႃႈ။ ၵူၼ်းဝဵင်းၼွင်ၶဵဝ် လၢတ်ႈတီႈၸုမ်းၶၢဝ်ႇဝႃႈ ဢၼ်ၾႆးမႆႈၼႂ်းႁိူၼ်းပီႈၼွင်ႉႁဝ်းၶႃႈ ဢၼ်ၽုၺ်ႇဝႆႉတၢင်းလၢၼ်ႉၶၢႆၶဝ်ႈၽၵ်းတၢင်းၵိၼ်တႆး ဢၼ်မီးၸိုဝ်ႈဝႃႈ ၼမ်ႉၶႄးလူင် ဢၼ်ဝႃႈၼၼ်ႉၵေႃႈ ပႃးၵႂႃႇၶႃႈဢေႃႈ။ မႆႈမွၵ်ႈႁူဝ်ၶမ်ႈ 4 မူင်းၼႆႉ ၸဝ်ႈႁိူၼ်းတႄႉ ပၢႆႈၽေးဝႆႉလႆႈပီပၢႆယဝ်ႉၶႃႈ။ ၵူၼ်းဝၢၼ်ႈၶဝ် ပၢႆႈၽေးၵၼ်မူတ်း လုမ်းတပ်ႉၶႄမွတ်ႇၾႆးၵေႃႈ ဢမ်ႇမီးယဝ်ႉလႄႈ ဢမ်ႇမီးၽႂ်မႃးၶႄမွတ်ႇၾႆးပၼ် ပဵၼ်တႄႉပဵၼ်ဝႃႈ။ ၸဝ်ႈၶွင်တႄႉ တူၺ်းၼႂ်းဝီႇတီႇဢူဝ်ႇ ဢၼ်ပိူၼ်ႈတၢင်ႇမႃးၼိူဝ်လႅင်းသေ လႆႈတၢင်းသီလၢႆၶေႃးၶူမ် ပႂ်ႉတူၺ်းႁိူၼ်းၸဝ်ႈၵဝ်ႇ ၾႆးလုၵ်ႉမႆႈႁိုၼ်ႁိုၼ် လူႉၵွႆပင်းၵႂႃႇလွႆးလွႆးၼႆဢေႃႈ ဝႃႈၼင်ႇၼႆၶႃႈဢေႃႈ။ လိူဝ်သေၼၼ်ႉယဝ်ႉ ႁိူၼ်းဢၼ်ၺႃးမၢၵ်ႇသေ လူႉၵွႆမီးထႅင်ႈလၢႆလၢႆလင်မိူၼ်ၵၼ်။ ၵမ်ႈၼမ်တႄႉၵေႃႈ ပဵၼ်ႁိူၼ်းဢၼ်မီးႁိမ်းၶၢင်ႈတၢင်းလူင် ၵူၺ်းၵႃႈ ဢမ်ႇၸၢင်ႈၵႂႃႇတူၺ်းလႄႈ ဢမ်ႇႁူႉတႅတ်ႈတေႃးဝႃႈ ပႃးၵႂႃႇလၢႆလၢႆလင်။ ၵမ်ႈၽွင်ႈၵေႃႈ လၢတ်ႈဝႃႈ မွၵ်ႈသၢမ်သီႇလင်။ လိူဝ်သေၺႃးၾႆးမႆႈႁိူၼ်းယဝ်ႉ သူၼ်ဢွႆႈဢၼ်ၵူၼ်းဝၢၼ်ႈဢုမ်ႇမႆႉတီးၽုၵ်ႇဝႆႉၼႆႉၵေႃႈ ၺႃးၸၢၵ်ႈမၢၵ်ႇၵွင်ႈသေ လုၵ်ႉပဵၼ်ၾႆးမိူၼ်ၵၼ်။ ၼႂ်းၼၼ်ႉ ပႃးသူၼ်ၽႂ်ၽွင်ႈတႄႉၵေႃႈ ဢမ်ႇႁူႉ။ ၵူၺ်းၵႃႈ ၸဝ်ႈၶွင်လၢၼ်ႉတၢင်းၵိၼ်တႆး ၼမ်ႉၶႄးလူင်ၵေႃႈ မီးသူၼ်ဢွႆႈယူႇ။ ပဵၼ်ၶၢဝ်းဢၼ်လူဝ်ႇတႅပ်းဢွႆႈယဝ်ႉ သေတႃႉ ႁႃၵူၼ်းႁဵတ်းၵၢၼ်တႅပ်းဢွႆႈၵေႃႈဢမ်ႇလႆႈ ယွၼ်ႉပိူဝ်ႈဝႃႈမီးပၢင်တိုၵ်းလႄႈ ပိူၼ်ႈပၢႆႈမူတ်း ပေႃးလႆႈတႅပ်းယဝ်ႉၵေႃႈ ႁႃၵႃးတၢင်ႇမၼ်းယၢပ်ႇထႅင်ႈ တႃႇႁႃၵိၼ်လဵင်ႉတွင်ႉၼႆႉယၢပ်ႇတႄႉတႄႉ ၵူၼ်းပိုၼ်ႉတီႈသိုပ်ႇလၢတ်ႈထႅင်ႈၼင်ႇၼႆ။ တီႈၸႄႈဝဵင်းၼွင်ၶဵဝ်ၼႆႉ တပ်ႉသိုၵ်းမၢၼ်ႈတင်းတပ်ႉသိုၵ်းလွႆ ပဵၼ်ပၢင်တိုၵ်းၵၼ်မႃး ဢၢၼ်ႇႁူဝ်လိူၼ်မၼ်းယဝ်ႉၵေႃႈ ပႆႇယဝ်ႉတေႃႇထိုင်ယၢမ်းမိူဝ်ႈလဵဝ်။ ဢၼ်ပဵၼ်ပၢင်တိုၵ်းႁႅင်းၼႃႇၼႆႉ ပဵၼ်တီႈဝၢၼ်ႈတွင်ၶမ်း ၽၢႆႇသိုၵ်းမၢၼ်ႈဢဝ်ႁိူဝ်းမိၼ်မႃးပွႆႇမၢၵ်ႇၵူႈဝၼ်းလႄႈ ၶတ်းၸႂ်တိုၵ်းဢဝ်ၶိုၼ်းပိုၼ်ႉတီႈ ၸိူဝ်းဢၼ်သိုၵ်းလွႆတိုၵ်းသိမ်းလႆႈၼၼ်ႉ ၽၢႆႇသိုၵ်းလွႆၶဝ်ၵေႃႈ လႆႈထွႆလင်ဢွၵ်ႇပၼ်ၵမ်ႈၽွင်ႈယူႇၼႆၶႃႈဢေႃႈ။ တီႈၼႂ်းပၢင်တိုၵ်းၼႆႉ ၽၢႆႇသိုၵ်းလွႆၵေႃႈ ယင်းသုမ်းတပ်ႉၵမ်ႈၽွင်ႈပၼ်သိုၵ်းမၢၼ်ႈၶဝ်ၶိုၼ်းယူႇ လႆႈႁူႉထႅင်ႈၼင်ႇၼႆ။ ဢၼ်ၼႆႉတႄႉၵေႃႈ ပဵၼ်ၶၢဝ်ႇငၢဝ်းၵဵဝ်ႇၵပ်းပၢင်တိုၵ်းသိုၵ်းမၢၼ်ႈလႄႈတင်းသိုၵ်းလွႆ တီႈၼႂ်းၸႄႈဝဵင်းၼွင်ၶဵဝ်ၼၼ်ႉၶႃႈ။ ၶၢဝ်ႇႁူဝ်ၼႆႉတႄႉၵေႃႈ လႆႈဢိင်ဢဝ်မႃးတီႈတႆးထီႇဝီႇဢွၼ်ႇလၢႆးၼႆၶႃႈဢေႃႈ။ ၶၢဝ်ႇငၢဝ်းႁဝ်းၶႃႈ တီႈၼႂ်းဝၼ်းမိူဝ်ႈၼႆႉ တေမီးၼင်ႇၼႆၵူၺ်းၼႆၶႃႈၼေႃႈ။ ၽူႈႁပ်ႉထွမ်ႇငိၼ်းသဵင်ႁဝ်းၶႃႈ မီးၶေႃႈပၼ်တၢင်းႁၼ်ထိုင်ၸိူင်ႉႁိုဝ် ပၼ်ဝႆႉတီႈၶွမ်းမႅၼ်ႉလႆႈယူႇ လႄႈတင်းထႅင်ႈ ယႃႇပေလိုမ်းတဵၵ်းလၢႆႉ တဵၵ်းသျႄးပၼ်ၼႆၶႃႈၼေႃႈ။ ဝၼ်းမိူဝ်ႈမႃး ႁဝ်းၶႃႈၸင်ႇႁူပ်ႉထူပ်းၵၼ်ထႅင်ႈၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။